သူ မိူဝ်ႈၼႆႉၵေႃႈ ထူပ်းၶၢဝ်ႇ ၼႂ်းဝၼ်းထီႉ ဝၼ်းထီႉယၢင်ႇ ထီႉ 29 ဝၼ်းထီႉ 29 လိူၼ်ထူၼ်ႈ 8 2024 မႅၼ်ႈယူႇ ၶၢဝ်းယၢမ်း 8 မူင်း 16 မိၼိတ်ႉ။ ၵေႃႈ ဝၢၼ်ႈႁၢတ်ႇၼႃးၵူင်း ၵႃလိ ၵုၼ်ႁဵင် ၼမ်ႉၵေႃႈသၵ်း မိူဝ်ႈတင်း ၵဵင်းတုင် ၵဵင်းတွင်း လႄႈ ၼမ်ႉၵေႃႈထူမ်ႈၼေႃႈ။ ၽေးသၽႃႇဝမိူင်းႁဝ်း ႁဵတ်းၽေးသၽႃႇဝမိူင်းႁဝ်းၼႆႉ ပဵၼ်ယွၼ်ႉသင်ဢေႃႈၼႆ ယွၼ်ႉပိူဝ်ႈဝႃႈ တႅပ်းမႆႉတႅပ်းတွၵ်ႇၵၼ်တိၵ်းတိၵ်း။ ၼမ်ႉမၼ်းထူမ်ႈ ၵူႈပွၵ်ႈ မၼ်းၵေႃႈဢမ်ႇတွၼ်ႈထူမ်ႈဢႃႈ။ ၼႆႉမၼ်းၵေႃႈ သမ်ႉထႅင်ႈ မၼ်းပဵၼ်လွၵ်းလၢႆးဢၼ်ဝႃႈ ၵူၼ်းၼႆႉ မၼ်းႁဵတ်းႁိူၼ်းၼမ်ၼႃႇ ဢဝ်ပိၵ်ႉတၢင်းၼမ်ႉပႅတ်ႈ။ ဢၼ်ၼႆႉပဵၼ်လွၵ်းလၢႆး ၽေးသၽႃႇဝမိူင်းႁဝ်းၼေႃႈ။ ၵေႃႈ ယွၼ်းသူးႁႂ်ႈပီႈၼွင်ႉၶဝ် လွတ်ႈၽေးလွတ်ႈလၢတ်ႈၵၼ်ၵူႈၵေႃႉ။ မိူၼ်ၼင်ႇတၢင်း တပ်ႉသိုၵ်းတႆး ဢၼ်ဝႃႈ မၼ်း ၶဝ်ၶႃႈလူင်းၶလိပ်ႉၵႂႃႇ ၶဝ်မႃးဝၢင်းၶႃႈဝႃႈ မိူၼ်ၶူဝ်းလၢႆးသူလႄႈ ဢမ်ႇတူင်ႉလႆႈၼႆဝႃႇ။ ႁဝ်းၼႆႉ ၵႂႃႇလႆႈၵူႈတီႈ ပေႃးထွၵ်ႇပတ်းၸၢၼ်း ႁဝ်းၵႂႃႇၵႂႃႇလႂ်ၵေႃႈ ႁဝ်းလႆႈမူတ်းဢႃႈ၊ မီးၽႂ်မႃးဝႃႈယင်ႁဝ်းၼႆဝႃႇ။ မႃးတႂ်ႈၶွမ်းမႅၼ်ႉၼႃႇ၊ မႃးမွၵ်ႇၼႂ်းၼၼ်ႉၶႃႈ။ ပဵၼ်ပီႈၸၢႆးမိူင်းၼႆဝႃႇၼေႃႈ၊ ပဵၼ်ႁူဝ်ၼႃႈ ပဵၼ်ႁူဝ်ၼႃႈ ပိူၼ်ႈဢိၼ်ႇယူႇ ႁၼ်ထႃႈ ၵွင်ႈပွတ်းဝၢင်း ၶီႇၵႃးၵႂႃႇတိင်ႇတိင်ႇ ၵႂႃႇၼႄမိူင်းၵိုင်တိင်ႇတိင်ႇၼႃႇ။ ၵမ်းၼႆႉသမ်ႉ ၶႃႈတေထတ်းသၢင်ၼႄ ပီႈၸၢႆးမိူင်းၼႂ်းၸုမ်း SSPP ၼႃႇ၊ ၶႃႈတေထတ်းသၢင်ဝႃႈ ဝၼ်းမိူဝ်ႈၼႆႉ ၸဝ်ႈမီးၵွင်ႈပွတ်းၼႆႉၵေႃႈ ႁႂ်ႈဝူၼ်ႉဝူၼ်ႉၽွင်ႈ။ ဝၼ်းမိူဝ်ႈၼႆႉ မီးၵွင်ႈပွတ်းၼႆႉၵေႃႈ တၢၼ်ႇတေႁူႉယူႇဢေႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းၽိတ်းၵၼ်ၼႆႉ ႁဝ်းလႆႈသင်၊ သူမႃးဝႃႈ သူၵႂႃႇလႆႈၵူႈတီႈ ႁဝ်းလႆႈသင်၊ ဢၼ်သူၵႂႃႇႁွင်ႉပိူၼ်ႈၼႆႉ မႃးလမ်းယိုဝ်းတႆး ဢမ်ႇထၢတ်ႇဢမ်ႇဝၢႆးၼႆႉ သူလႆႈသင်၊ သူလႆႈတၢင်းၵိၼ်ၼပ်ႉၸႂ်သူႁႃႉ၊ ဢမ်ႇၼၼ် သူၵျေႃႇၼႃႇႁႃႉ။ သူမႃးၽၢၼ်ႇပုင်ႇၼႆႉ ပိူၼ်ႈဝႃႈ ဢဝ်လႆႈၵႃႈၼႆႉ မီးၶူဝ်းလၢႆးသူ မိူၼ်မႃးႁႅမ် မိူၼ်မႃးႁႅမ်ၼႆႉ ဢၢႆႈလွႆၶေႃၵေႃႈဝႃႈၼေႃႈ၊ ႁႅမ်ၸပ်း ဝၢင်းလႄႈ လႆႈ ဢမ်ႇတူင်ႉလႆႈဝႃႈၼၼ်။ သူၵျေႃႇၼႃႇႁႃႉ ဢၼ်သူႁဵတ်းၼႆတႆး။ မိူဝ်ႈသူလၢႆးယွမ်းသိုၵ်းၸိူဝ်းၼႆႉ မိူဝ်ႈသူယွမ်းႁွင်ႉ သူၵေႃႈယိုဝ်းပႅတ်ႈ ၵႂႃႇႁွင်ႉမႃးယိုဝ်းပႅတ်ႈ။ ၵမ်းၼႆႉသမ်ႉ ဢၼ်ၶဝ်မႃးၵေႃႈ ၶဝ်ယွမ်းဢဝ် မိၵ်ႈမၢႆ SSPP ၶဝ်ၼႆႉ ပၼ်ပိူၼ်ႈသႂ်ႇ ပၼ်ပီႈဢၢႆႈလူင်ၶဝ်သႂ်ႇ ႁဵတ်းလႄႈ မႃးႁႃပေႉၵိၼ်ၵူၼ်းၶိူဝ်းတႆး။ ဢၼ်ၼႆႉႁႃႉ သူၵျႃႉ ၶႂ်ႈထၢမ်တူဝ်သူလူး။ ဢၼ်ၼႆႉႁႃႉ ပိူၼ်ႈဢမ်ႇဝႃႈၵူၼ်းၵျႃႉ၊ ၵူၼ်းၶိူဝ်းတႆးၼႆႉ ပိူၼ်ႈဢမ်ႇဝႃႈၵျႃႉ၊ ပိူၼ်ႈဝႃႈယၢမ်ႈမီး ပဵၼ်ၵူၼ်းတီႈႁဵတ်းႁၢင်ႈၸိူဝ်ႉၶိူဝ်းၸဝ်ႈၵဝ်ႇ၊ ဢမ်ႇမေႃဢီးလူၵရုၼႃႇ ၼိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇ။ ဢၼ်ႁဝ်းႁဵတ်းယူႇဝၼ်းမိူဝ်ႈၼႆႉ ဢၼ်ႁဝ်းႁဵတ်းယူႇတီႈပူၼ်ႉမႃးၼၼ်ႉ တၢင်းပွတ်းႁွင်ႇၼၼ်ႉၵေႃႈ ပေႃးႁၢင်ႈႁၢႆႉၼႃႇယဝ်ႉ။ ဝၼ်းမိူဝ်ႈၼႆႉ သူၶဝ်ႈၵႂႃႇၼႂ်းၵႄႈ FPNCC မိူဝ်ႈသူၵေႃႈ ဢမ်ႇတူင်ႉလႆႈလူး ဝၼ်းမိူဝ်ႈၼႆႉ။ သူထူဝ်းႁႅင်းသိုၵ်းမႃးပွတ်းၸၢၼ်း ၵမ်းၼႆႉ သူထူဝ်းႁႅင်းပွတ်းၸၢၼ်းၼႆႉ ႁိုင်ပိူၼ်ႈၽိုတ်ႉၶဝ်ႈ ၽိုတ်ႉၶဝ်ႈ ၽိုတ်ႉၶဝ်ႈ တီႈယူႇသူတၢင်းပွတ်းႁွင်ႇၼႆႉ မိူဝ်ႈတၢင်းသူတၼ်းလႆႈယူႇတၼ်းလႆႈလၢႆပီၵူၺ်း ဢၼ်သူၶႅၼ်ႇတေႃႇတႆးၼၼ်ႉ ဢၼ်သူယၢမ်ႈႁဵတ်းတင်းတႆးႁဝ်း မိူၵ်ႈမႃးၵႃႈႁိုဝ်ၼၼ်ႉ ပေႃးပိူၼ်ႈသူသမ်ႉဢူၼ်ႈဢွၼ်ႇသႂ်ႇ ပေႃးတႆးၼင်ႇၵၼ် သူသမ်ႉဢဝ်လၢႆးၵျၢမ်းယၢင်ႇ ဢဝ်လၢႆးၵပ်းၵျၢမ်းမဵဝ်းလဵဝ် ဢမ်ႇမီးလွင်ႈထတ်းသၢင် ဝႃႈႁဝ်းတေႁဵတ်းၼႆၵႂႃႇၼႆ ႁဝ်းတေဢၢၼ်း ပဵၼ်ၶုၼ်လူင်မိူင်းတႆးႁႃႉ။ သူဝၼ်းၼႆႉ သူဝူၼ်ႉတူၺ်းလႄႈ။ ပေႃးမီးၵူၼ်းမိူင်းတႆးၼႆႉ သူ ဢၢႆႈလွႆၶေႃဝႃႈ ၵဝ်ၵေႃႈပဵၼ်သိုၵ်း ၵဝ်ဢမ်ႇၸႂ်ႈသိုၵ်း ၵဝ်ပဵၼ်ၵူၼ်းမိူင်းၼႆႉ ၼႆႉ ၶိူဝ်းၶၢဝ်ၼႆႉ သိူဝ်ႈၶၢဝ်ၼႆႉ သိုၵ်းၵဝ်ၵေႃႈ ဢမ်ႇၸႂ်ႈသိုၵ်း ၵူၼ်းမိူင်းတႆးၼႆႉ ၵေႃႈႁႃၵိၼ်လဵင်ႉတွင်ႉ မီးၽူႈမႃးလဵင်ႉၵဝ်ၸၢႆႇမႂ်း ဢမ်ႇမိူၼ်မႂ်း။ ဢၢႆႈလွႆၶေႃဝႃႈမႂ်းဝႆႉ မႂ်းဝႃႈၵေႃႈ သိုၵ်းၵေႃႈ 7-8 ပီ ၵေႃႈဢမ်ႇၸႂ်ႈသိုၵ်း ၵွႆးၶိုၼ်း ၵေႃႈယႃႇတီႉၵေႃႈလႆႈ ယူႇၼႂ်းၵိင်းလူမ်းမူတ်းၼႃႇ ၵေႃႈမွၵ်ႇမႂ်း ၵေႃႈမွၵ်ႇမႃးဝၼ်းၼႃႇ။ ယူႇၼႂ်းပွတ်းပုၼ်ႉၼႃႇ ပဵၼ်ၸႃႇတိၵေႃႈ ၵႂႃႇဝႆႉတဵမ်လဵဝ်ၼႆႉ ပွႆးပီမႂ်ႇတႆး ပွႆးဝၼ်းတႆး ၵိင်းလူမ်းၼၼ်ႉ ၵေႃႈမွၵ်ႇမႂ်း မၼ်းပဵၼ်ၸဝ်ႈသၢင်ႇဢၼ်ၼၼ်ႉ ၵေႃႈၼၼ်ႉ ၵဝ်ၵူၼ်းၼၼ်ႉၼၼ်ႉ ၵဝ်ႁူႉဢႃႈ မၢင်ႇတေႃႇတႄႇပွၵ်ႈ ယူႇပုၼ်ႉမႃး ၸွမ်းသိုၵ်းၵူႈၸုမ်းဢႃႈ သိုၵ်းပွတ်းၸၢၼ်းဢႃႈၼႃႇ ယူႇၼႂ်းပုၼ်ႉ မိူဝ်ႈၶိင်းသၢင်ႇၶႅဝ်ၶဝ်ပုၼ်ႉၼႃႇ မိူဝ်ႈပၢၼ်ၼၼ်ႉ မႂ်းလၢတ်ႈၸိုဝ်ႈၵူၼ်းဢၼ်ယူႇထႅဝ်ပုၼ်ႉ မႂ်းဢမ်ႇႁူႉၸၵ်းၸိုဝ်ႈ မႂ်းယင်းၼူၺ်ႈ မႂ်းယင်းဢမ်ႇႁူႉၸၵ်းၸိုဝ်ႈၼႃႇ မႂ်းလၢတ်ႈဢမ်ႇမႅၼ်ႈဢၼ်ၼၼ်ႉ။ ၵေႃႈမွၵ်ႇမႂ်း မႂ်းၵေႃႈဢဝ်ၶၢဝ်ႇၵၼ်လႄႈမႃး။ ၼၼ်ႉၼႃႇ တွင်ႈထတ်းသၢင်ဝႃႈ ႁဝ်းတေလၢတ်ႈသင်ၼႆ တီႈတႄႉၵေႃႈ ႁူႉဝႃႈ ဢမ်ႇၶဝ်ႈ ၶႂ်ႈဝႃႈမႃးၵေႃႈ ၶၢၼ်ႉထဵင်မႃး ၵူၼ်းႁူမ်ႈႁၢင်ၼႆႉၵေႃႈ ထဵင်လၢတ်ႈ လၢတ်ႈၵေႃႈ မၼ်းမီးလွင်ႈသင် လၢတ်ႈတေႃႇမႃးၼႆႉ ၽိူဝ်ႇတႃႇၵေႃႈ လၢတ်ႈတေႃႇမႃတီႈႁိူၼ်းၶဝ် တေလႆႈ ယင်းတေႁူႉၵႂၢမ်းမႃးလႃႈ လၢတ်ႈတေႃႇမႃးၼႆႉ မႃဢမ်ႇႁူႉၵုင်ႇ ပႅတ်ႉဢဝ်ပီႈၼွင်ႉ ငိုၼ်းပီႈၼွင်ႉၵူၼ်းမိူင်းထႆးၵေႃႈ ၸွင်ႇမိူဝ်းမႃးၸႄႉမႃးၼႄးၵူၼ်းမိူင်းထႆး မိူဝ်းယူႇမိူင်းထႆးမႃး မိူဝ်းၸႄႉတၢင်းၼူၼ်ႉ မိူဝ်းယူႇတၢင်းၼူၼ်ႉ မိူဝ်းၸႄႉတၢင်းၼႆႉ မၼ်းဢမ်ႇထတ်းသၢင်တူၺ်းလႃႈ။ ဝၼ်းမိူဝ်ႈၼႆႉ ဢၼ်ၼႆႉဢဝ်ဝႆႉၵွၼ်ႇ ဢၼ်လွင်ႈဢၢႆႈမႃဢွၼ်ႇၼႆႉ ဢဝ်ဝႆႉၵွၼ်ႇ။ ႁဝ်းတေဝႃႈ ဝၼ်းမိူဝ်ႈၼႆႉ ႁၼ်ႁဝ်းမႃးထတ်းသၢင်တူၺ်းဝႃႈ ဝၼ်းၼႆႉႁဝ်းလႆႈသင် ဢၼ်သူတိုၵ်ႉႁဵတ်းယူႇဝၼ်းမိူဝ်ႈၼႆႉ သူဝႃႈသူလႆႈသင် သူလၢင်ႉတၢင်းၵိၼ်ၼပ်ႉၸႂ်ဝႃႈ သူပေႉတႆးၵၼ်ၼႆႉ ဢၼ်ၼၼ်ႉၼႃႇ ပိူၼ်ႈယုၵ်ႉယွင်ႈဝႃႈၼႆ ဢၢမ်းသူ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ဢူၺ်းလီ သူတေဢၢမ်းသူဝႃႈ ဝၼ်းမိူဝ်ႈၼႆႉ ဢူၺ်းလီ ပိူၼ်ႈဢဝ်ၵွင်ႈမႃးၸီႉတၢင်းလင် ၸမ်တၢင်းလင်သူဝႆႉ ဝၼ်းမိူဝ်ႈၼႆႉ ၽိုတ်ႉၶဝ်တီႈၼႃႈတီႈယူႇ ပိူၼ်ႈပၼ်တၢင်းၸႂ် သူၵဵပ်းၶွၼ်ႇၵဵပ်းတၢၼ်ႇ ဝၼ်းမိူဝ်ႈၼႆႉ ထႅင်ႈဢိတ်းၼႃႇ သူဢမ်ႇယူႇလႆႈတီႈၼၼ်ႈ ပေႃးထွင်ႇ ပေႃးတူၺ်းလႄႈ မႅၼ်ႈၵေႃႈ မိူဝ်ႈၼႆႉ မီးပီႈဝႃႉ ၶွႆႈပႂ်ႉႁၢမ်ႈပၼ်သူဝႆႉ ပႂ်ႉႁႄႉႁူမ်ႈငဝ်းသူ လႆႈပိုင်ႈႁူမ်ႈငဝ်းႁဵတ်းၵူၺ်း။ ပေႃးဝႃႈၸုမ်းသူတႄႉ ၸုမ်းသူမႃးလၢႆၵၼ်ၼႃႇ ပိူၼ်ႈ ပေႃးတူၺ်းလႄႈ ပေႃးမီးၶူဝ်းလၢႆးၵေႃႈ ပိူၼ်ႈၽဵဝ်ႈၵၼ် လဵဝ်ပိူၼ်ႈဝႆႉလူး။ သူႁဵတ်းမၼ်း မိူဝ်ႈၼႆႉ သူတွႆႇၵူၼ်းမၼ်းၵူၺ်း သူပဵၼ်ၵူၼ်းဢွၼ်ႁူဝ်လႆႈလူး။ ႁဝ်းၸွမ်းၵူၼ်းမၼ်း ပိူၼ်ႈသင်ႁႂ်ႈၵေႃႈ လႄႈၵေႃႈလႆႈႁဵတ်း။ ဝၼ်းမိူဝ်ႈၼႆႉ ၵေႃႉႁၢၼ်ၼၼ်ႉ ၼႂ်းၸုမ်းဢၢႆႈၽီဢၼ်ႁူႉတူဝ်ၼႃႇ ဝႃႈၵူၼ်းလူင်မၼ်းႁဵတ်းၽိတ်း ဝၼ်းမိူဝ်ႈၼႆႉ ၶဝ်ယင်းတေဢမ်ႇႁူႉၼႆ ၶဝ်ၵေႃႈႁူႉ ၶဝ်ပႆႇဢွၵ်ႇလိၵ်ႈမႃးၵွၼ်ႇၼႃႇ ဝႃႈၶဝ်ႁဵတ်းတႃႇၸုမ်းၼႆႉၸုမ်းမၼ်း ၶဝ်ဢွၵ်ႇလိၵ်ႈမႃးယူႇ။ လွင်ႈသၢၼ်ၶတ်း FPNCC ၼႆႉဝႃႈ ႁဵတ်းၼႆၵၼ် ၸႂ်ႉလွၵ်းလၢႆးဢဝ်ပုၼ်ႈသူႇတူဝ် ပိူၼ်ႈၵေႃႈဢဝ် ပိူၼ်ႈ ယိူင်းဢၢၼ်းပိူၼ်ႈၸိူင်ႉႁိုဝ် ယိူင်းဢၢၼ်းႁဝ်းမီးၸိူင်ႉႁိုဝ် ယိူင်းဢၢၼ်းပိူၼ်ႈၼႆႉ ပိူၼ်ႈတေထိုင်ဢဝ်ၼၼ်ႉ ပိူၼ်ႈၽိုတ်ႉဢဝ်ၼႆႉ သုမ်ႇယူႇလႄႈ လူး ပေႃးႁွင်ႇပိူၼ်ႈပေဢီးၵႂႃႇႁႃႉ ၵေႃႉၵႃႉမႃး ၵဝ်ၵၢင်ႉလမ်းမႃးယိုဝ်းသူဝႃႈ ႁႂ်ႈသူပၢႆႈ ပေႃးဢမ်ႇပၢႆႈ မၼ်းတေယိုဝ်းႁိုဝ် တႃႇၵႃႈလႆႈပၢႆႈ ဢဝ်လူတ်ႉမႃးပွႆႇသႂ်ႇသူဝႃႈၼႆ တၢႆ ၵူၼ်းဢွၼ်ႇတၢႆ ပေႃးလွင်ႈဢွတ်ႇထွၵ်ႇဝႆႉၼႆ ၵႃႈပေႃႇတႅတ်ႉ ဢွင်ႇဢွတ်ႇတၢႆပဵၼ် 40-50 ၵူၼ်းမိူင်းဢဝ်လႆႈပၢႆႈ ယွၼ်ႉၵူၼ်းမိူင်း ၶိူၼ်းလူင်ယိင်းသိူဝ်ထႅၼ်ႈ ၼၼ်ႉၵေႃႈ ဝၼ်းယၢမ်း မႃးယွၵ်ႇယွႆႈႁဵင်လၢႆသဵဝ်ႈၼမ်ႁၼ်ၼၼ်ႉၼႃႇ။ ဝၼ်းမိူဝ်ႈၼႆႉ မၼ်း ပိူၼ်ႈဢဝ် ပိူၼ်ႈႁဵတ်း ပိူၼ်ႈဢဝ်ၶီႈလုၵ်ႈၼႃႈတႃၼႃႈႁဝ်း ပဵၼ်ၼၼ် ဢူၺ်းလီ ႁဝ်းႁဵတ်းႁဝ်းတႃႇၼႆႉ ႁဝ်းဢမ်ႇထတ်းသၢင်ဝူၼ်ႉတူၺ်းလႃႈ။ ဝႃႈဢၼ်ႁဝ်းႁဵတ်းတၢင်းၶဝ် ဢၼ်ႁဝ်းႁဵတ်းၵေႃႉၶဝ်ၼႆႉ ႁဝ်းလႆႈသင်။ သမ်ႉႁဝ်းမႃးႁဵတ်းတၢင်းၸိူဝ်ႉၶိူဝ်းတႆးႁဝ်း ႁဝ်းလႆႈသင်။ ပိူၼ်ႈလႃႇတၢင်းမိူင်း ပိူၼ်ႈသႄႉတၢင်းမိူင်း သူၵႂႃႇလႂ်ဝႃႈၵမ်း ဢၢႆႈတႆးဢွၼ်ႇဝႃႈမၼ်း ၶူဝ်းလၢႆးပေႉၵိၼ်ၵူၼ်းမိူင်း တႆးၼင်ႇၵၼ်ၼႃႇ မၼ်းႁဵတ်းတၢင်းၵၼ်ၼေႃႈ။ ၶႂ်ႈၵေႃႈ မီးသုၵ်းလေႃးလေးၸိူင်ႉသူၵေႃႈ သုမ်ႇဢဝ်သင်လႆႈ ႁူမ်ႇလူမ်ႈသင်လႆႈၵူၼ်းမိူင်း ဢၼ်ပဵၼ်ပီႈဢၢႆႈသူ ၶႂ်ႈႁဵတ်းၵေႃႈႁဵတ်း။ မၢင်ၵေႃႉၶဝ်ႈမႃးၼႂ်းဝၢၼ်ႈတႆးၼႆႉ ၵႂၢမ်းတႆးဢမ်ႇႁူႉၶေႃႈၼႆ ၶဝ်ၵေႃႈလၢတ်ႈမႃးမူတ်းဢႃႈ။ ၵႂႃႇၵႃႈလႂ်မၢၵ်ႇတႅၵ်ႇၵၼ်ၼၼ်ႉ သမ်ႉမႃးၼႄၶူဝ်းလၢႆးၵၢင်ၶႃႈ။ ဢၼ်ၼၼ်ႉ ပေႃးၵႂႃႇၸွမ်းတပ်ႉၸွမ်းၼၼ်ႉတႄႉ မၼ်းတိုၼ်းလႆႈၵၢင်ဢေႃႈၼႃႇ။ ပေႃးသူၶဝ်ႁႃလိုဝ်းမၼ်း သူၵေႃႈၺႃးၵိၼ်ၵႃႈၼၼ်ႉတႄႉ ၸွမ်းတပ်ႉတႄႉ သူပဵၼ်သူၵေႃႈ ႁႂ်ႈၵူၼ်းမိူင်းၸင်း RCSS ၶဝ်ပဵၼ်ၶဝ်ၵၼ်ႁဵတ်းၵၼ်ၼႃႇ ပိူၼ်ႈႁဵတ်းႁႂ်ႈႁဝ်းၸင်းၵၼ်။ ဢၼ်ၼႆႉ ႁဝ်းလူဝ်ႇဝူၼ်ႉဢေႃႈ။ ပိူၼ်ႈ ပေႃးဝႃႈႁဝ်းၽိတ်းၵၼ်ၼႆ ပိူၼ်ႈၸူမ်းပၼ်ၵွင်ႈပၼ်ၵၢင်ႇၼင်ႇႁိုဝ် ႁဝ်းတေမူၺ်ႉၼၼ်ႉ။ ႁဝ်းတၢႆႁႂ်ႈတၢႆၵေႃႈလီလူး။ ပိူၼ်ႈပေႃးတိုၵ်းၵေႃႈ ပိူၼ်ႈၸႂ်ႉသူယူႇတၢင်းၼႃႈၼႆႉတႄႉ ပိူၼ်ႈယူႇလင်မၢၵ်ႇၸွႆးၼႃႇ။ ဢၼ်ၼႆႉပဵၼ်လွၵ်းလၢႆး ပိူၼ်ႈၽဵဝ်ႈလၢႆး ၽဵဝ်ႈမူၺ်ႉဢိုၼ်ႁဝ်းၼၼ်ႉၼႃႇ။ ၵူၺ်းၵႃႈ ႁဝ်းသမ်ႉၵႂႃႇႁဵတ်းၸွမ်း ဢၼ်ပိူၼ်ႈ ၶႂ်ႈႁႂ်ႈမၼ်းပဵၼ်ယူႇၼၼ်ႉႁႃႉ။ ႁဵတ်းသင်ႁဝ်းဢမ်ႇႁူမ်ႈၵၼ်လႆႈ။ ၵဝ်လႃႇၼႆႉ ဢမ်ႇၸႂ်ႈဝႃႈၵဝ်လႃႇ ပေႃးသူႁူမ်ႈၵၼ်ၼႆ ၵဝ်ၶၢမ်ႇသႂ်ႇလိူၼ်လႃႈသႅၼ် သႅၼ်ငိုၼ်းမႃးၼႆၵွၼ်ႇၼႃႇ ၵဝ်ဢူၼ်းၶၢမ်ႇ လွႆးမိူဝ်း 100,000 100,000 ပေႃးႁူမ်ႈၵၼ်လႆႈၼႃႇ တပ်ႉသိုၵ်းတႆး ၵဝ်ၸွႆႈလႆႈဢႃႈ ၶၢမ်ႇႁႃၸွႆႈၵၼ်ၼႃႇ ၵၢၼ်ဝၢၼ်ႈၵၢၼ်မိူင်းၼႆႉ ဢမ်ႇၸႂ်ႈဝႃႈၵဝ်ဢမ်ႇႁၵ်ႉၵွၼ်ႇ။ ၼႆႉၼႃႇ ဢၼ်ၵဝ်ယိူင်းဢၢၼ်းၼႃႇ ဢၼ်ႁဝ်း ဢၼ်ၵဝ် ဢၼ်ႁဝ်းတုၵ်းယွၼ်းၼႆႉ ပဵၼ်ၸိူင်ႉၼႆဝႆႉ။ ၼိုင်ႈ ယႃႇပေလမ်းတိုၵ်းလမ်းယိုဝ်းၵၼ် မၼ်းမီးၽွၼ်းလီ တႃႇၸိူဝ်းသူၵေႃႈ မီးၽွၼ်းလီ တႃႇၸုမ်းၶိူဝ်းၶူးၵူၼ်းမိူင်း ပေႃးၵူၼ်းမိူင်းဢမ်ႇႁၵ်ႉသူ ၵူၼ်းမိူင်းလီၸၢၼ်ႈလီၸင်းသူၼႆ သူတေမႃးသူပေႉသူ ၵူၼ်းမိူင်းၸင်းဢဝ်သူ တေဢၼ်ၼိၵ်ႈၼိၵ်ႈလႄႈ ၼိၵ်ႈၶၢတ်ႈဢဝ်ၵူၼ်းမိူင်း တဵၵ်းတဵင်ဢဝ်ဢႃႈ။ ၵူၼ်းႁဝ်းၼႆႉ တူၺ်းမႃးၼႃႇၼၼ်ႉ ၶဝ်မီးၵေႃႈမီးၵၢင်ႇၼမ်ၵႃႈႁိုဝ် ၵူၼ်းႁႅင်း ပေႃးႁႅင်းၶဝ်မီးၸႂ် ၵူၼ်းႁႅင်းဢၼ်တႃႇတေတိုၵ်း ၽူႈၶဵၼ်မၼ်းမီးၼႆ ၶဝ်ၵေႃႈၶျႃႉၵွင်ႈ ႁႂ်ႈယွမ်းသိုၵ်း ယွမ်းသိုၵ်း တီႈႁူဝ်ပၢၵ်ႇ မၢင်တီႈ ဢမ်ႇလႆႈတိုၵ်းဢိတ်းတီႈႁိုဝ် ယႃႇၵႅင်ႇဢဝ်ၶၢင်ႇဢဝ်ၸိူဝ်းၼႆႉႁဵတ်း ပလွင်ၶဝ်ၸိူဝ်းၼႆႉၵေႃႈႁဵတ်း ၵူဝ်းၵၢင်ႉၶဝ်ၸိူဝ်းၼၼ်ႉၼႃႇ လႆႈလႄႈ ၶဝ်ၸႂ်ႉယွမ်းသိုၵ်း ဝႃႈဢမ်ႇယိုဝ်းလႆႈတိုၵ်းၼႆ ၶဝ်ၵေႃႈဝၢင်းၵၼ်တီႈ ပေႃးႁႅင်းၸႂ်ၵူၼ်း ႁႅင်းၸႂ်သိုၵ်းႁၢၼ်သူၵေႃႈမိူၼ်ၵၼ် ပေႃးသူႁဵတ်း ႁူႉဝႃႈႁဝ်းႁဵတ်းၽိတ်းယဝ်ႉ ႁဝ်းပႆတၢင်းၽိတ်းယဝ်ႉ ႁဝ်းၵေႃႈၶိုၼ်းၶၢႆႉသဵၼ်ႈမၼ်း ႁဝ်းၵႂႃႇယူႇၼႂ်းၸုမ်းဢၼ်ၽိတ်းယဝ်ႉ ႁဝ်းမႃးႁဵတ်းၸိူင်ႉၼႆၼႆ ႁဝ်းလွၵ်းလၢႆးၸိူင်ႉၼႆ ႁဝ်းပႆမႃး ႁဝ်းၽိတ်းယဝ်ႉ ဝၼ်းမိူဝ်ႈၼႆႉ ႁဝ်းတူၵ်းသုမ်းယဝ်ႉၼႆ ႁဝ်းလူဝ်ႇထတ်းသၢင်လႆႈၶႃႈ ၽိတ်းယဝ်ႉ ႁဝ်းၵႄႈၶိုၼ်း ဢမ်ႇၸႂ်ႈၽိတ်းယဝ်ႉ လႄႈ ႁူဝ်တပ်ႉတၢႆၵႂႃႇတၢင်းၼႃႈတိၵ်းတိၵ်း။ ႁူႉဝႃႈႁဝ်းၽိတ်းႁူဝ်လူး ဝၼ်းမိူဝ်ႈၼႆႉ သူဝႃႈသူထုၵ်ႇၼႆၼၼ်ႉ သူႁဵတ်းႁူဝ်ဝၼ်းမိူဝ်ႈၼႆႉၼႆႉ ၽိတ်းၼႃႇၼၼ်ႉ ၽိတ်းဝႃႈၽိတ်း ပွတ်းႁွင်ႇၼႆႉ သူတႅပ်းတတ်းသဵၼ်ႈၸႂ်ၵႂႃႇႁွင်ႉၵၼ်မႃး ဢဝ်မႃးလုမ်းမႃးႁႆႈတႆးမႃး ႁဵတ်းၼၼ် ၸိူၵ်ႈတပ်ႉသိုၵ်းတႆး ဝၼ်းမိူဝ်ႈၼႆႉ သူသမ်ႉလႆႈသင်မႃးလႃႇ သူတိုၵ်းတႆးပႅတ်ႈပၢႆၼၼ်ႉ ဝၼ်းမိူဝ်ႈၼႆႉ သူၵေႃႈဢမ်ႇလႆႈယူႇ တိုၵ်ႉၵဵပ်းၶွၼ်ႇ သူယင်းၵဵပ်းလႆႈထႅင်ႈၵေႃႈၼႆႉ မၼ်းၶႅၼ်းၼၢႆၵဝ် ၼင်ႇႁိုဝ် ပေႃးမိူဝ်ႈၼႆႉ မၼ်းၼၢႆၵဝ် မၼ်းလီသေၵဝ်ၼႆ ႁဵတ်းသင် သမ်ႉဝူၼ်ႉမႄး ၵေႃႈႁူႉဝႃႈ မၼ်းၸႂ်ႈၼိူဝ်ႉလိူတ်ႈလဵဝ်ၵၼ်ဢႃႈ ပိူၼ်ႈယင်းဢၢၼ်းၸိူင်ႉႁိုဝ် ႁဝ်းၵေႃႈႁူႉ ၵမ်းၼႆႉ ႁဝ်းဢမ်ႇႁူႉ တဝ်ႈၵူၼ်းဢွၼ်ႇလွၼ်ႇ 3-4 ၶူပ်ႇ 7-8 ၶူပ်ႇ ပိူၼ်ႈၵေႃႈပေႃးႁူႉ။ ၵူၼ်းဝၢၼ်ႈၵူၼ်းမိူင်း မၢင်ၵေႃႉၵေႃႈ ႁႂ်ႈၵူၼ်းသူၼ် သုရိသုရႃး သူၼႆႉ မွပ်ႈဢွင်ႇတၢၼ်းဢွင်ႇတီႈၼိုင်ႈမႃးပဵၼ် ၶိင်းသူၵေႃႈ သုတ်းလွမ်မိူင်းထႆးၼေႃႈ။ ၶိင်းသူၶၢၼ်ပၢၵ်ႇလွင်ႈ ၸဝ်ႈႁၢၼ်ၸၢႆးသူၼႆႉ ႁိူၼ်းၵေႃႈ တမ်ႈယူႇတီႈ မီးယူႇတီႈၽူးၵဵတ်ႇ မီးၵူႈတီႈဢႃႈ ႁိူၼ်းမၼ်း။ မၼ်းၵူၼ်းလူင်သူ တေဝႃႈ ဢမ်ႇၸႂ်ႈဝႃႈ မီးမိူင်းၶႄႇၵေႃႈမီး မိူင်းမၢၼ်ႈၵေႃႈမီး ယၢၼ်ႇၵုင်ႇမီး တီႈၶိင်းၸႂ်ထႅၼ်ႈမီးၵူႈတီႈ မီးၵူႈၸုမ်း။ ဢၢႆႈလွင်ႈဝႃႈ ႁိူၼ်းယေးဢၼ်ဝႃႈၼၼ်ႉ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈလွင်ႈတၢင်းမၼ်း။ လွင်ႈတၢင်းမၼ်း မိူဝ်ႈၼႆႉ ႁဝ်းၽိတ်းယဝ်ႉ ႁဝ်းၶိုၼ်းၵႄႈ၊ ႁဝ်းပႆတၢင်းသိတ်းယဝ်ႉ ႁဝ်းၶိုၼ်းၵႄႈၶိုၼ်းလႆႈယူႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁူႉဝႃႈၽိတ်းယဝ်ႉ ႁူႉဝႃႈ ဢၼ်ႁဝ်းႁဵတ်းၵေႃႉၶဝ်ၼၼ်ႉ ဝၼ်းမိူဝ်ႈၼႆႉ ပိူၼ်ႈဝၢင်းသင်ႁဝ်း ပိူၼ်ႈဢၢၼ်းဢဝ်မိူင်းႁဝ်း ပိူၼ်ႈဢၢၼ်းၸီႉဢဝ် ဝၼ်းမိူဝ်ႈၼႆႉ သူၵႂႃႇႁဵတ်းသင်ၶိုၼ်းလႆႈလႃႇ တီႈဢၼ်ဝႃႈ သူဢူၺ်းလီ ဢူၺ်းလီ သူၶဝ်ႈႁႃၶဝ်တူၺ်းလႄႈ ၶဝ်ႈႁႃဢုပ်ႇၶဝ်တူၺ်းလႄႈ ၵူဝ်းၵၢင်ႉပလွင် ပေႃးၶဝ်ဢုပ်ႇသူ ၶဝ်ႈဢၼ်ၼၼ်ႉ ၶဝ်ၵွင်ႈယိုဝ်းႁိုဝ် ၶဝ်တူၺ်းလႄႈ ၶဝ်ၵႂႃႇၸမ်မၼ်းၸႂ်ႉပၢႆၶဝ်ၵွင်ႈ တူဝ်ပေႃးလူး ႁၼ်ၼႃႇ ၵူၼ်းႁူဝ်တၢႆ သၢမ်သီႇၵေႃႉ မိူဝ်ႈၼၼ်ႉ ဢၼ်ဢဝ်ပလွင် ႁႅမ်ပႅတ်ႈ တင်းၸီႉဝဵင်းၸႄႈဝဵင်းသူ ဝၼ်းမိူဝ်ႈၼႆႉၵေႃႈ သူယင်းပႆႇႁူႉတူဝ်ထႅင်ႈဝၼ်း သူတူၺ်းဝႃႈ ဢူၺ်းလီ တေမႃးဢွၵ်ႇလီၵူၺ်း ယၢင်ႇပေႃးတႆး ၸူႈသမ်ႉ ဢဝ်လၢႆးၶျေႃးမၼ်း ပေႃးတႆးသမ်ႉမႃးလမ်းယိုဝ်း လၢတ်ႈၵႂၢမ်းသင် ပိူၼ်ႈသႄႉပိူၼ်ႈၼႄးၼႆႉ ၵူၼ်းမိူင်းသႄႉသႄႉၼႄးၼႄးၼႆႉ ဢမ်ႇၸႂ်ႈဝႃႈပိူၼ်ႈၸင်းယၢင်ႇသူ ဢမ်ႇၸႂ်ႈဝႃႈပိူၼ်ႈႁၵ်ႉၶူဝ်းလၢႆးယၢင်ႇၼေႃႈ။ ယွၼ်ႉပိူဝ်ႈသူႁဵတ်းမၼ်း ဢမ်ႇမႅၼ်ႈလွင်ႈမႅၼ်ႈတၢင်းမၼ်း မၼ်းၽိတ်းပၵ်းပိူင် ၼႂ်းလၢႆးလိုၵ်ႉၽိုၼ်ႉ ပုၼ်ႈတႃႇဢဝ်မိူင်းတႆးႁဝ်းၼႆႉ ဝၼ်းမိူဝ်ႈၼႆႉ ဢၼ်ၼႆႉ ပိူၼ်ႈတိုၵ်းဢဝ်မိူင်းတႆး ဝၼ်းမိူဝ်ႈၼႆႉ မၢၼ်ႈဢူၼ်ႈဢွၼ်ႇ ႁဝ်းပေႃးလီတိုၵ်းမၢၼ်ႈၼေႃႈ ဢၼ်ၼႆႉသမ်ႉၵႂႃႇပႆမႄႈၸွႆႈမၢၼ်ႈၼႆႉ ၵႂႃႇတၢင်ႇလုၵ်ႈမေးမၢၼ်ႈၼႆႉ ယွမ်းသိုၵ်းၼႆႉ ၵႂႃႇဝႆႉတီႈမိူင်းယႂ်ႇ ၵႂႃႇႁူမ်ႁူမ်ႁေးႁေးဝႆႉ ပိူၼ်ႈႁၼ်ၵၼ်တင်းမိူင်းလူး။ သူတေဝႃႈ ထႅင်ႈ ဢၢႆႈလွႆဢွၼ်ႇဝႃႈ ဢၢႆႈလွႆၶေႃးဝႃႈ ဢမ်ႇႁဵတ်းတႃႇမၼုတ်ႉသယထမ်းဢႃႈ။ ၵမ်ႈပိူၼ်ႈၼႆႉဝႃႈတူၺ်းဢမ်ႇလီ မၢၼ်ႈဢဝ်တၢႆၶိူဝ်းႁဝ်းမႃးပဵၼ်ၵႃႈႁိုဝ်။ ဢဝ်တၢႆၶိူဝ်းႁဝ်း တၢႆတင်းပဵၼ်ဝၢၼ်ႈပဵၼ်ဝၢၼ်ႈႁိုဝ် မိူဝ်ႈတႅပ်းသီႇတႅပ်းၼၼ်ႉ မၼ်းပႆႇႁူႉတူဝ်ၵွၼ်ႇၼႃႇ မိူဝ်ႈၼၼ်ႉ။ ပိူၼ်ႈႁဵတ်းႁႂ်ႈႁဝ်းတၢၼ်ႇၼၼ်ႉ ဢၼ်ၼႆႉ မၢၼ်ႈၵေႃႈ လွင်ႈၶွင်မၢၼ်ႈ ၸဝ်ႈၶႄႇ ၸဝ်ႈၵူၼ်းယိုဝ်း သမ်ႉတေၵႂႃႇၸွႆႈမၢၼ်ႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁၼ်ၼၼ်ႉၼေႃႈ ဝႃႈ ပႃးၽႂ်ပဵၼ်သၢႆမၢၼ်ႈ ၽႂ်ဢဝ်ၵႂႃႇႁူမ်ႈမၢၼ်ႈ ဝၼ်းၼႆႉ မၼ်းပဵၼ်ၶေႃႈဢၢင်ႈ ၶေႃႈၵႄႈတူဝ်သူဝႆႉ ဝၼ်းမိူဝ်ႈၼႆႉ သူႁဵတ်းသင်။ သူႁဵတ်းပၼ်ၵူၼ်းမိူင်းႁၼ်မူတ်းလူး ဢၼ်ပိူၼ်ႈ ဢၼ်သူဝႃႈ ဢၼ်သူလၢတ်ႈမႃးၼႆႉ မၼ်းပဵၼ်ၼႃႈမိုဝ်း ပဵၼ်လင်တိၼ်ပႆလႃႈ။ တၢင်းဢၼ်လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ လၢတ်ႈတႄႉ ၸိုဝ်ႈၸႂ်ႈၼႃႇ ပုင်ၸႂ်ႈၼႃႇ ႁဵတ်းတႃႇပူၵ်းပွင်ပၼ်ၵူၼ်းမိူင်း ပူၵ်းပွင်ၵူၼ်းမိူင်းပွတ်းႁွင်ႇသင် ဝၼ်းမိူဝ်ႈၼႆႉ လႅဝ်ပႄႉလႄႈ လႅဝ်ၽႅဝ် မၼ်းပဵၼ်ဝၼ်းမိူင်းႁၢမ်းဢႃႈ သင်ၼၼ်ႉ ႁၼ်ၼၼ်ႉ ဝၼ်းမိူဝ်ႈၼႆႉ လႅဝ်ၽႅဝ်ၵႂႃႇ ႁဝ်းၵေႃႈသမ်ႉဢုပ်ႉပိူင်ႇသင်လႆႈ ဝၼ်းၼႆႉ သူၵေႃႈဢမ်ႇဢႃႇသူပ်းဢႃႇၵႂၢမ်းလႆႈ သူဢမ်ႇဢႃႇသူပ်းဢႃႇၵႂၢမ်းလႆႈ ဝၼ်းမိူဝ်ႈၼႆႉ ပိူၼ်ႈႁဵတ်းႁႂ်ႈႁဝ်း ဢၼ်သူယၢမ်ႈၶႅၼ်တေႃႇတႆးမႃး ပႅပ်ႈပႅပ်ႈ ၸႂ်ႉလၢႆးၵျၢမ်းၵႂႃႇ ႁွင်ႉပိူၼ်ႈမႃးတိုၵ်းမႃးလိုဝ်းမႃးယႃႉမိူင်းတႆးႁဝ်းၼႆႉ ဝၼ်းမိူဝ်ႈၼႆႉၵေႃႈ ပေႃးႁၢင်ႈႁၢႆႉၼႃႇယဝ်ႉ။ သူယင်းတိုၵ်ႉသိုပ်ႇႁဵတ်း တေတိုၵ်းတႆးတိၵ်းတိၵ်း။ ၵွပ်ႈပိူဝ်ႈႁဝ်းၼႆႉပဵၼ်တႆးမိူၼ်ၵၼ်ၼႆႉ မၼ်းဢုပ်ႇၵၼ်လႆႈယူႇလူး။ ယၢင်ႇၵႂၢမ်းတႆးၵေႃႈ ပွင်ႇၵၼ်ၼႃႇ ႁဵတ်းသင်သမ်ႉဢုပ်ႇ ႁဵတ်းသင်သမ်ႉဢုပ်ႇ ႁဝ်းသမ်ႉယွမ်းဢုပ်ႇဢႃႈ။ ၸဝ်ႈသိုၵ်းတႅမ်ႈတီႈၵွႆး ၶဝ်ၵေႃႈသမ်ႉယွမ်းဢုပ်ႇ ၶဝ်ၵေႃႈတိုၼ်းလၢတ်ႈဝႃႈ မိူဝ်ႈပွတ်းႁွင်ႇဢေႃႈ မိူဝ်ႈၶဝ်တိုၵ်းၵၼ်တင်းပွတ်းႁွင်ႇၵေႃႈ ဝၼ်းၼၼ်ႉၼေႃႈ ၶဝ်တိုၼ်းတွပ်ႇၵမ်းၼႆႉၵႂႃႇၵေႃႈ ၼႆႉၵႂႃႇၵေႃႈ ႁႂ်ႈၼႆႉ ဢၼ်ၼႆႉပဵၼ်လွၵ်းလၢႆးပိူၼ်ႈ ၶိုဝ်း ၶႂ်ႈမွၵ်ႇဝႃႈ ၵွပ်ႈပိူဝ်ႈၶဝ်ဢမ်ႇမီးၵူၼ်းလူင်ၶဝ်ၼႆႉ မၼ်းဢမ်ႇတႅပ်းတတ်းသဵၼ်ႈၸႂ်လႆႈယဝ်ႉ၊ မၼ်းယူႇၼႂ်းသူပ်းပိူၼ်ႈဝႆႉႁႂ်ႈၼႆႉ ပိူၼ်ႈဢူမ်ဝႆႉႁႂ်ႈၼႆႉ ၼႆႉ ဝၼ်းမိူဝ်ႈၼႆႉ ၵူၼ်းလူင်ၼႆႉၼႃႇ ပိူၼ်ႈၶႂ်ႈၵဵဝ်ႇမိူဝ်ႈလႂ်ၵေႃႈလႆႈ၊ မၼ်းယူႇၼႂ်းမိုဝ်းဝႆႉၼႃႇ ပိူၼ်ႈၶႂ်ႈမိပ်ႇမိူဝ်ႈလႂ်ၵေႃႈလႆႈ။ မၼ်းၸၢင်ႈတူင်ႉယဝ်ႉ ဝၼ်းမိူဝ်ႈၼႆႉ ပိူၼ်ႈဢဝ်ၵွင်ႈငႃႇလင်ဝႆႉယဝ်ႉ ၵႂႃႇႁႃၵဝ်ႈၵၢင်ႈ ၵူဝ်းၵၢင်ႉ ၶဝ်ၵေႃႈ ထၢမ်ၼႂ်းၵူဝ်းၵၢင်ႉလွႆ ၸိူဝ်းၼႆႉ ၶဝ်ဢမ်ႇႁတ်းတိုၵ်းၼေႃႈ လႄႈ ဝၼ်းမိူဝ်ႈၼႆႉ ၶဝ်ႁဵတ်းသင်ၵၼ်လႃႇ တမ်ႈလဵဝ် သႂ်ႇၵႃႈ ဢဝ်လူင်းမႃးၵွင်ႈ ဢႃႈ လီလီလႄႈ ၺွပ်းလီလီလႄႈၼႆႉ ပိူၼ်ႈႁဵတ်းတင်းသူ တင်းသူႁဵတ်းတင်းပိူၼ်ႈၼေႃႈ မၼ်းပိူင်ႈၵၼ်ၵႃႈႁိုဝ်။ ၸွင်ႇပေႃးသူႁဵတ်းတင်းတႆး ၺွပ်းပေႉပိၵ်ႇ ယိုဝ်းတႃႉပႅတ်ႈ ယိုဝ်းပႅတ်ႈ ယိုဝ်းပႅတ်ႈ ယွမ်းမၼ်းတိုၵ်ႉယိုဝ်းပႅတ်ႈလူး။ ပေႃးပိူၼ်ႈၼႆႉ ဢဝ်ၵွင်ႈၶဝ်ၵဵပ်းလႄႈ မႄႈၵွင်ႈၶဝ် ပေႃးႁၢႆၼႆ မၼ်းၸၢင်ႈၵႂႃႇမႃးတႅၼ်းဢဝ်ၼၼ်ႉ ပႆဝၼ်းလႂ်ၵွၼ်ႇၼႃႇ။ ဢွၵ်ႇၼႂ်းဝီႇတီႇဢူဝ်ႇ သူပဵၼ်ၵူၼ်းထႆႇဢႃႈ ၸုမ်းသူၼၼ်ႉ သူၸႂ်ႉပလွင်တၢင်ႇပလွင်ဢႃႈ ၶိုၼ်းၼၼ်ႉ ပေႃးၶႂ်ႈပၢင်းၶိုၼ်းဢဝ် ပိူၼ်ႈႁဵတ်းတင်းသူ တင်းႁဝ်းႁဵတ်းတင်းပိူၼ်ႈၼႆႉ မၼ်းတၢင်ႇၵၼ်။ ပေႃးပိူၼ်ႈၼႆႉ ၶုပ်ႉၶုပ်ႉၵွမ်ႈၵွမ်ႈ ဢူၼ်ႈဢူၼ်ႈဢွၼ်ႇဢွၼ်ႇ ပိူၼ်ႈၵေႃႈ ပေႃးႁဵတ်းတေႃႇတႆးႁဝ်း မၼ်းၸႂ်ႈၸိူင်ႉၼၼ်။ ဢၼ်ၼႆႉႁႃႉ လၢႆးလုၵ်ႉၽိုၼ်ႉဢၼ်သူဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဢဝ်ၵွၼ်းၶေႃမႃးၼႆႉ ဢမ်ႇႁၼ်လွၵ်းလၢႆးသေဢိတ်း ဝၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉ တွမ်ႉလိူဝ်ပိူၼ်ႈႁဵတ်းတင်းသူ ဝၼ်းၼႆႉ သူဢမ်ႇပႆႇႁူႉတူဝ်ထႅင်ႈၵွၼ်ႇ၊ သူတိုၵ်ႉၼွၼ်းၼႆႉၼၼ်ႉ သူသမ်ႉပႆႇဝူၼ်ႉလႆႈထႅင်ႈၵွၼ်ႇၼႃႇ။ ဢၼ်ၼႆႉၼႆႉ ၵေႃႈပဵၼ်ၵူၼ်းမိူင်းၼႆႉ ၵေႃႈမႃးသႄႉ ၵေႃႈမႃးလၢတ်ႈၼႄသူၼႆႉၼႃႇ။ ၵေႃႈမႃးသပ်းလႅင်းၼႄသူ ဝၼ်းမိူဝ်ႈၼႆႉ သူပႆႇႁူႉတူဝ်။ ပိူၼ်ႈႁူႉၵၼ်တင်းမိူင်း ၵူၼ်းဝၢၼ်ႈၵူၼ်းမိူင်း ၵူၼ်းသူၼ်ၵေႃႈ ပိူၼ်ႈပေႃးႁူႉတူဝ်ယဝ်ႉ။ ပေႃးဝႃႈပိူၼ်ႈႁဵတ်းသင်ႁဝ်း ပိူၼ်ႈၵေႃႈဝႃႈၸွမ်းၼၼ်ႉ။ ႁဵတ်းသင်ႁဝ်းသမ်ႉၵုမ်ႇႁဵတ်း ၼႂ်းလွၵ်းလၢႆးတီႈဢၼ်မၼ်းမၢၼ်ႇမႅၼ်ႈၼႆႉတိၵ်းတိၵ်း။ ႁဝ်းသမ်ႉထတ်းသၢင်တူၺ်း ႁဝ်းသမ်ႉၵႄႈလီၵႄႈၶႆၶိုၼ်း ႁႂ်ႈမၼ်းပေႃးၵူၼ်းမိူင်း ႁႂ်ႈပေႃးၸေႃႇငၢႆႈလူမ်ၸႂ် ႁႂ်ႈပေႃးႁၼ်ဝႃႈ ႁႂ်ႈမၼ်းသိုဝ်ႈ။ ဢၼ်ၼႆႉၵေႃႈ ႁူမ်ႈပိူၼ်ႈၼႆႉမႃး ႁူမ်ႈႁၢင်ႈလႄႈ ပိူၼ်ႈဝႃႈလႄႈ ပိူၼ်ႈဝႃႈ သိုၵ်းလေႃးလႄး သိုၵ်းလေႃးလႄးၵၼ် ၼႆႉၶႃႈ ၵူၼ်းဝၢင်း ၵၢင်ၶိုၼ်းႁၢမ်ႈဢွၵ်ႇသင် ၵူတ်ႇၼၼ်ႉလၢတ်ႈၼႆႉ ႁဵတ်းၼၼ်ႉႁဵတ်းၵဵဝ်ႇၵႂႃႇပႆတၢင်း ဢၼ်ၼၼ်ႉၼႃႇ မၼ်းႁဵတ်းႁႂ်ႈ ၵူၼ်းမိူင်းႁဝ်း တုၵ်ႉၶၶၢၼ်ၸႂ် ဢိမ်ႇၸၢၼ်ႈၵၢၼ်သိုၵ်းၼႆလႄႈ ပၢႆႈ ယွၼ်ႉပိူဝ်ႈသိုၵ်းႁဝ်း မၼ်းမိူၼ်ၼႆ မၼ်းမိူၼ်ၼႆ။